မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်းမိူင်းယၢင်းလႅင် ဢၼ်ပၢႆႈမႃးသွၼ်ႈဝႆႉ ၼႂ်းၸႄႈဝဵင်းမိူင်းပၢႆးၼႆႉ ယၢမ်းလဵဝ်ထူပ်းတၢင်းယၢပ်ႇလွင်ႈၶဝ်ႈၼမ်ႉတၢင်းၵိၼ် ၽွင်းပၢႆႈမႃးၼၼ်ႉ ဢမ်ႇတၼ်းလႆႈသင်မႃးၼႆၶႃႈ။ ဢၼ်ယၢပ်ႇသဝ်းလိူဝ်ပိူၼ်ႈမိူဝ်ႈလဵဝ်ၼႃႇ ၶူဝ်းၵိၼ်ၶူဝ်းသဝ်းၵေႃႈ မီးမွၵ်ႈၼမ်ႉမၼ်းႁေ မီးၶဝ်ႈၽၵ်း ဢၼ်ၸိူဝ်းၼၼ်ႉၶႃႈဢေႃႈ။ ၸုမ်းၼႃႈႁိူၼ်းၽဝ်ၼႃႈႁိူၼ်းမၼ်းၵေႃႈ ၸွႆႈတူၺ်းလိူဝ်ၵၼ်ႁေၵေႃႈ ၵႂႃႇၸိူဝ်းၼၼ်ႉၼႆၶႃႈဢေႃႈ မိူဝ်ႈလဵဝ်။ မီးပီႈမီးၼွင်ႉၵေႃႈ ဢမ်ႇလႆႈပႆၵႂႃႇႁႃဝၢၼ်ႈပီႈဝၢၼ်ႈၼွင်ႉ ၸိူဝ်းမီးငိုၼ်းၵေႃႈ ၶဝ်ႈဝဵင်းႁေ ၸိူဝ်းဢမ်ႇမီးငိုၼ်းၵေႃႈ ပႆၵႂႃႇၸွမ်းသူၼ်ၸွမ်းၼႃးႁေ ၸွမ်းဝၢၼ်ႈထိူၼ်ႇႁေ ႁၢင်ႈႁေ ၸိူဝ်းၼႆႉၶႃႈဢေႃႈ။ ၵူၼ်းပၢႆႈၽေးသိုၵ်းမိူင်းယၢင်းလႅင် ႁူဝ်ၵူၼ်းၸမ်ႁဵင်ၼႆႉ ပၢႆႈမႃးၼႂ်းၸႄႈဝဵင်းမိူင်းပၢႆးၼႆႉ မီး 10 ဝၼ်းပၢႆယဝ်ႉ။ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်း သင်ပဵၼ်ၼႆၵႂႃႇ ၶၢဝ်းယၢဝ်းၼႆၸိုင် ၸၢင်ႈထူပ်းတၢင်းယၢပ်ႇထႅင်ႈလၢႆလွင်ႈၼႆၶႃႈ။ တိုၵ်ႉမႃး မၼ်းတေမီး ၶဝ်ဝႃႈ 10 ဝၼ်း 15 ဝၼ်းၼႆၵေႃႈ ပႃးၶိုၼ်ႈမႃး ဢၼ်ပဵၼ် ၶူဝ်းၵိၼ်ၶူဝ်းယမ်ႉ တိုၵ်ႉၵႅမ်ႈယူႇၵႅမ်ႈၵိၼ်ၵၼ်ၵႂႃႇ ႁဵတ်းၼႆၼၼ်ႉၼႃႇ။ ၵႂႃႇၼႆႉၵေႃႈ ၸၢင်ႈႁဵတ်းၼႆၵေႃႈ ပေႃးဝၼ်းယၢဝ်းၶၢဝ်းႁိုင်ၵႂႃႇၼႆၵေႃႈ မၼ်းၵေႃႈတေယၢပ်ႇလွင်ႈၵိၼ်လွင်ႈယမ်ႉၵႂႃႇ။ မီးတဵမ်ထူၼ်ႈၵေႃႈ မီးၶဝ်ႈၵေႃႈ တေႃႇၵႂႃႇပႃးၶဝ်ႈႁေ ဢၼ်မိူင်းႁဝ်းၶႃႈ ၽႆးမႃးလႆႈဢႃႈၼႆႉ ဢိုတ်းၶဝ်ႈသၢၼ်ၵေႃႈ ဢမ်ႇလႆႈဢဝ်ၶႃႈ။ ပႆဢွၵ်ႇၵႂႃႇၵေႃႈ လႆႈၵႂႃႇႁႃငိုတ်ႈ ပိူဝ်ႈၵႂႃႇႁႃငိုတ်ႈတင်ႈတီႈ ပိူဝ်ႈဢဝ်မိူဝ်းႁၢမ်း ပိူၼ်ႈၺႃးၸွမ်း ၸႅၵ်ႇၸွမ်းလၢၼ်ႉၸိူဝ်းၼႆႉၵေႃႈ ပိူၼ်ႈႁၢမ်းပၼ်တၢင်ႇပၼ်တေႃႇၸိူဝ်းၼႆႉၶႃႈၼႃႇၼေႃႈ။ ၵူၼ်းပၢႆႈၽေးသိုၵ်းၼႆႉ ဢွၼ်ပၢႆႈမႃး မိူဝ်ႈဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2024 ၽွင်းသိုၵ်းမၢၼ်ႈ ၵႆႉဢဝ်ၵွင်ႈလူင် မၢၵ်ႇလူင် ယိုဝ်းသႂ်ႇၼႂ်းဝၢၼ်ႈ။ ဢၼ်ပၢႆႈမႃးၼႆႉ ပဵၼ်ၵူၼ်းဝၢၼ်ႈၼႂ်းဝဵင်းလွႆၶေႃ မိူင်းယၢင်းလႅင် ၵမ်ႈၼမ်ပဵၼ်ၵူၼ်းဝၢၼ်ႈပိင်ႈၶဵတ်ႇ ဝၢၼ်ႈတိုဝ်ႉၸႆးၶႃး ဝၢၼ်ႈလွႆလႅမ်ဢွၼ်ႇ လႄႈ ဝၢၼ်ႈၵုင်း ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။